မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇတၢင်းပဵၼ်ၸိူဝ်ႉမႅင်းမႆႈ Disease X ႁၢႆႉႁႅင်းလိူဝ်သေၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19။ ၽၢႆႇပၢႆးသၢႆပၼ်ၾၢင်ႉဝႃႈ တၢင်းပဵၼ်ၸိူဝ်ႉမႅင်းမႆႈ Disease X ၽႄႈလၢမ်းတိတ်းၸပ်းၵၼ်ငၢႆႈ မိူၼ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၵူၺ်းၵႃႈ ႁၢႆႉႁႅင်းလိူဝ် ၶူဝ်ႇဝိတ်ႉ-19 ဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2021 လိူၼ်ၸဵင်လွင်ႈ 7 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ ၽူႈလူင်ႉလႅၼ်ႇၽၢႆႇပၢႆးသၢႆ ၵေႃႉဢၼ်ၶူၼ်ႉၶႂႃႉထူပ်းႁၼ် ၸိူဝ်ႉမႅင်းဢီႇပူဝ်ႇလႃႇ မိူဝ်ႈၼႂ်းပီ 1976 ၼၼ်ႉ ဢွၵ်ႇမႃးပၼ်ၾၢင်ႉဝႃႈ ယၢမ်းၽွင်းတေႃႈလဵဝ် တူဝ်ႈတၢင်းလုမ်ႈၾႃႉ လႆႈထူပ်းၺႃးၸိူဝ်ႉမႅင်း ဢၼ်ဢွၵ်ႇမႂ်ႇမႂ်ႇသေ ႁဵတ်းႁၢႆႉတေႃႇၵူၼ်းႁဝ်း ဢမ်ႇယဝ်ႉဢမ်ႇဝၢႆးလႆႈၼႆယဝ်ႉ။ ဝၢႆးသေ ၽၢႆႇပၢႆးယူႇလီၶဝ် ၵူတ်ႇထတ်းထူပ်းႁၼ် ၸိူဝ်ႉမႅင်းတၢင်းပဵၼ်ဢွၵ်ႇမႂ်ႇ Disease X တီႈၼၢင်းယိင်းၵေႃႉၼိုင်ႈ မိူင်းၶွင်ႇၵူဝ်ႇ ၵုၼ်ဢႃႇၾရိၵႃႉ ယဝ်ႉၼၼ်ႉ ၽၢင်ႁၢင်ႈတၢင်းပဵၼ် တေမိူၼ်ၵူၼ်းပဵၼ်ၶႆႈလိူတ်ႈဢွၵ်ႇလႄႈ ၸိူဝ်ႉမႅင်းတၢင်းပဵၼ်မႂ်ႇၼႆႉ ၽႄႈလၢမ်းလႆႈငၢႆႈ မိူၼ်ၵၼ်တင်းၸိူဝ်ႉမႅင်း ၶူဝ်ႇဝိတ်ႉ-19 ၵူၺ်းၵႃႈ လွင်ႈႁၢႆႉႁႅင်းမၼ်းသမ်ႉ မိူၼ်ၵၼ်တင်းၸိူဝ်ႉမႅင်းဢီႇပူဝ်ႇလႃႇ သင်ဝႃႈ တိတ်းၸပ်းၸိူဝ်ႉမႅင်းယဝ်ႉ ၸၢင်ႈလူႉသဵင်ႈတၢႆလႆႈ ႁူဝ်ပၢၵ်ႇ 50% တေႃႇထိုင် 90% ၼႆယဝ်ႉ။ ယူႇတီႈၽၢႆႇပၢႆးယူႇလီလုမ်ႈၾႃႉ WHO ၵေႃႈလၢတ်ႈဝႃႈ ၸိူဝ်ႉမႅင်းတၢင်းပဵၼ်ဢွၵ်ႇမႂ်ႇ Disease X ဢၼ်တိုၵ်ႉထူပ်းႁၼ်ၼႆႉ ယင်းပႆႇႁူႉလႆႈတႅတ်ႈလႅင်းလီဝႃႈ ပဵၼ်ၸိူဝ်ႉမႅင်းသႅၼ်းလႂ် ၵူၺ်းၵႃႈ ဢၼ်ႁူႉလီတႄႉ မၼ်းပဵၼ်ၽေးတေႃႇၵူၼ်း ႁၢႆႉႁႅင်းလိူဝ်သေ ၸိူဝ်ႉမႅင်းတၢင်ႇမဵဝ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽၢႆႇပၢႆးသၢႆၶဝ်ၵေႃႈလၢတ်ႈဝႃႈ ပေႃးဝႃႈႁဝ်းထူပ်းႁၼ် ဢွင်ႈတီႈတေပဵၼ်မၼ်း ႁူႉငဝ်ႈႁၢၵ်ႈလၵ်းထၢၼ်မၼ်းၸိူဝ်းၼႆႉ ႁဝ်းၵေႃႈတေဢမ်ႇတူၵ်းလိုၼ်း တွၼ်ႈတႃႇတေႁႃလွၵ်းလၢႆးတႄႉ ယႃႇႁႄႉၵင်ႈမၼ်းဝႆႉလူင်ႈၼႃႈ ၼင်ႇႁိုဝ်တေဢမ်ႇၽႄႈလၢမ်းၸွတ်ႇတူဝ်ႈတၢင်းလုမ်ႈၾႃႉ မိူၼ်ၼင်ႇၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉၼႆယဝ်ႉ။ လၢႆလၢႆၽၢႆႇၵေႃႈ ဢွၼ်ၵၼ်မႆႈၸႂ် ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တိုၵ်ႉၽႄႈလၢမ်းႁၢဝ်ႈႁႅင်းလႄႈ ၶႃႈသၢႆၸႂ်ၵူၼ်းတင်းလုမ်ႈၾႃႉ 1.8 လၢၼ်ႉပၢႆယဝ်ႉသေ ယႃႇတႃႇတေႁႄႉၵင်ႈၸိူဝ်ႉမႅင်းၵေႃႈ ယင်းပႆႇၸႂ်ႉတိုဝ်းလႆႈပဵၼ်တၢင်းၵၢၼ် ၸိူဝ်ႉမႅင်းတၢင်းပဵၼ်ဢၼ်မႂ်ႇ သမ်ႉဢွၵ်ႇမႃးထႅင်ႈၸိူဝ်းၼႆႉၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးတေႃႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။